မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၼႆလႄႈ ၶၢဝ်ႇလႆႈယိပ်းဢဝ်တင်းႁူဝ်ၶေႃႈၶၢဝ်ႇၼွၵ်ႈမိူင်း ဢၼ်တႅမ်ႈတၢင်ႇဝႆႉဝႃႈ ပၢင်တိုၵ်းပွတ်းဢွၵ်ႇၵၢင် ၼႂ်းၵႄႈဢိတ်ႇသရေးလႄႈ ဢီႇရၢၼ်း ၶိုၼ်းႁၢဝ်ႈႁႅင်း ၼႆၼၼ်ႉသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ လွင်ႈၵိုတ်းတိုၵ်း ဢၼ်လႆႈလူင်းလၢႆးမိုဝ်းၵၼ်ဝႆႉ မိူဝ်ႈလိူၼ်ဢေႇပရႄႇၼၼ်ႉ ယၢမ်းလဵဝ် လႆႈလူႉၵွႆၵႂႃႇယဝ်ႉ။ ဝၢႆးသေ ဢိတ်ႇသရေးၶဝ် ဢဝ်ႁိူဝ်းမိၼ်ယိုဝ်းသႂ်ႇ ၶႅပ်ႇဝဵင်းပွတ်းၸၢၼ်း ဝဵင်းပေႇရုတ်ႉယဝ်ႉၼၼ်ႉ လွင်ႈၶဵင်ႈၶႅင် တီႈပွတ်းဝၼ်းဢွၵ်ႇၵၢင် ၶိုၼ်းပဵၼ်မႃး ၸၼ်ႉၽေးၶဵၼ်ယႂ်ႇလူင် ၼႆၶႃႈဢေႃႈ။ ဝၢႆးသေ ဢိတ်ႇသရေးၶဝ် ယိုဝ်းသႂ်ႇဝဵင်းပေႇရုတ်ႉ မိူဝ်ႈၼႂ်းဝၼ်းထီႉ 7 6 လိူၼ် 2026 ၼႆႉယဝ်ႉ ဢီႇရၢၼ်းၵေႃႈ တုမ်ႉတွပ်ႇ ဢဝ်မၢၵ်ႇၼူၾႆး ပွႆႇသႂ်ႇဢိတ်ႇသရေး ပွတ်းႁွင်ႇ တင်းၼမ်တင်းလၢႆ။ လွင်ႈယိုဝ်းၵၼ်ၼႆႉ ႁဵတ်းႁႂ်ႈၵူၼ်းပိုၼ်ႉတီႈ တူၵ်းၸႂ်ၵူဝ်ႁႄသေ ၵူၼ်းမိူင်းလႆႈပၢႆႈၽေး တႃႇဢဝ်သၢႆၸႂ်လွတ်ႈဝႆႉယူႇ။ လႆႈႁူႉဝႃႈ ဢိတ်ႇသရေးၶဝ် ႁႄႉႁၢမ်ႈလႆႈမၢၵ်ႇၼူၾႆး ၵမ်ႈၼမ်သေတႃႉ လွင်ႈၶဵင်ႈၶႅင်ၵၢၼ်သိုၵ်း ၼႂ်းၵႄႈသွင်မိူင်းၼၼ်ႉတႄႉ ပဵၼ်ဢၼ်ႁၢႆႉႁႅင်းလိူဝ်ၵဝ်ႇဝႆႉ ဝႃႈၼႆ။ ယၢမ်းလဵဝ် ဢိတ်ႇသရေးလႄႈ ဢီႇရၢၼ်း တင်းသွင်မိူင်း ႁၢင်ႈႁႅၼ်းတႃႇတေပဵၼ်ပၢင်တိုၵ်းလူင် ၼႂ်းပိုၼ်ႉတီႈၼၼ်ႉလႄႈ ႁဵတ်းႁႂ်ႈၸၼ်ႉလုမ်ႈၾႃႉ မႆႈၸႂ်ဝႃႈ ပၢင်တိုၵ်းလူင်တေပဵၼ်မႃးၼႆယဝ်ႉ။ ဢီႇရၢၼ်းတႄႉ လၢတ်ႈဝႃႈ လွင်ႈဢၼ်ၶဝ်ႁဵတ်းလွင်ႈတိုၵ်းယိုဝ်းၼၼ်ႉ ပဵၼ်တႃႇၵႅတ်ႇၶႄတူဝ်ၶဝ်သေ ပၼ်ၾၢင်ႉဝႃႈ သင်ဝႃႈ ဢိတ်ႇသရေးၶဝ် သိုပ်ႇႁဵတ်းသၢင်ႈၵႂႃႇၼႆၸိုင် တေလႆႈႁူပ်ႉထူပ်းလွင်ႈတုမ်ႉတွပ်ႇႁၢဝ်ႈႁႅင်းလိူဝ်သေၵဝ်ႇ။ ၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇထရမ်ႉၵေႃႈ တိုၵ်းသူၼ်းလၢတ်ႈဝႃႈ ႁႂ်ႈသွင်ၽၢႆႇၵိုတ်းတိုၵ်းၵၼ်ဝႆးဝႆးသေ ႁႂ်ႈၵိုတ်းယိုတ်းလွင်ႈတုမ်ႉတွပ်ႇၵၼ်ၶိုၼ်းထႅင်ႈ။ ၵူၺ်းၵႃႈ ငဝ်းလၢႆးၼႃႈလိၼ်တႄႉ ဢမ်ႇၼိမ်သဝ်းသေ ပဵၼ်လွင်ႈမႆႈၸႂ်ႁၢဝ်ႈႁႅင်းဝႆႉယူႇ။ တေႃႇထိုင်ဝၼ်းထီႉ 8 6 လိူၼ် 2026 ၼၼ်ႉ ဢီႇရၢၼ်းၶဝ် ပိုၼ်ၽၢဝ်ႇဝႃႈ တေၵိုတ်းယိုတ်းလွင်ႈတူင်ႉၼိုင်သိုၵ်းၼႆသေတႃႉ ငဝ်းလၢႆးဢီႇရၢၼ်းတႄႉ ပႆႇၶိုၼ်းမိူၼ်ၵဝ်ႇ။ လွင်ႈယိုဝ်းၵၼ်တီႈဝဵင်းပေႇရုတ်ႉၼၼ်ႉ ႁဵတ်းႁႂ်ႈၵူၼ်းမိူင်းလႆႈၶၢမ်ႇတၢမ်ႇပၢႆႈၽေးသိုၵ်း လႄႈ လႆႈလူႉသုမ်းၶူဝ်းၶွင်ႁိူၼ်းယေး တင်းၼမ်တင်းလၢႆ ဝႃႈၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ဢိတ်ႇသရေးၼႆႉ သင်ၸိူဝ်ႉဝႃႈ ၸုမ်းလႂ်ၸုမ်းၼိုင်ႈ ၵႂႃႇတုမ်ႉတိူဝ်ႉမၼ်းၵေႃႈ တေဢဝ်ၶိုၼ်းတဵမ်တီႈၶႃႈၼေႃႈ။ ပေႃးႁဝ်းၶႃႈတူၺ်းၼႂ်းႁၢင်ႈၽႅၼ်ႇလိၼ်တႄႉ မိူင်းၶဝ်ၼႆႉ တေဢမ်ႇပေႃးယႂ်ႇသေၵႃႈႁိုဝ်ၶႃႈ။ ၵူၺ်းၵႃႈဝႃႈ မိူင်းဢိတ်ႇသရေးၼႆႉ ၽူႈမီးပိင်ႇၺႃႇတၢင်းႁူႉၶဝ် ၼမ်တႄႉတႄႉၶႃႈၼေႃႈ။ သထေးလူင် ၼႂ်းလုမ်ႈၾႃႉၵမ်ႈၼမ်ၵေႃႈ တေပဵၼ်ၸၢဝ်းၶိူဝ်းၵျူးၸိူဝ်းၼႆႉၶႃႈ။ ယဝ်ႉၵေႃႈ ၸၢဝ်းၶိူဝ်းၶဝ်ၼႆႉ ၶဝ်တေဢမ်ႇပႅတ်ႈၵၼ်ၶႃႈၼေႃႈ။ မိူဝ်ႈၽွင်းဢၼ်မိူင်းၶဝ်ပဵၼ်ပၢင်တိုၵ်းယူႇၼႆႉ တေလႆႈဝႃႈ သထေးၶဝ် ၽူႈမီးပိင်ႇၺႃႇၶဝ်ၼႆႉၵေႃႈ ႁူမ်ႈၵၼ်ၸွႆႈထႅမ်ၶိုၼ်းၶႃႈၼေႃႈ။ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ သၼ်လွႆသွမ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။